မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 19 လိူၼ်ၸၼ်ႇဝႃႇရီႇ ပီ 2026 ၶၢဝ်းယၢမ်းၵၢင်ၼႂ် 9 မူင်းၶိုင်ႈၶႃႈၼႃႈ။ ႁူပ်ႉထူပ်းတင်းၶၢဝ်ႇပၢၼ်ၼၢင်းၶႃႈ။ ၶၢဝ်ႇလၢၵ်ႇလၢႆးတႄႉၵေႃႈ ပႆႇမီးၶႃႈၼႃႈ။ ၵူၺ်းၵႃႈဝႃႈ ၸိူင်ႉၼင်ႇၵူႈဝၼ်း တေမီးၶၢဝ်ႇဢၼ်ပဵၼ်မႃးၼႂ်းဝၼ်းမိူဝ်ႈဝႃးလႄႈ မိူဝ်ႈၼႆႉၶႃႈၼေႃႈ။ တီႈဝဵင်းတႃႈၶီႈလဵၵ်းၶႃႈ မီးၶၢဝ်ႇ People's Spring တႅမ်ႈမႃးဝႆႉၼင်ႇၼႆ မီးၽူႈလၵ်ႉၵေႃႉၼိုင်ႈ လၵ်ႉၶဝ်ႈႁိူၼ်းပိူၼ်ႈႁေ ပီႈၼွင်ႉၼႂ်းပွၵ်ႉၼႂ်းယွမ်ႇ ဢွၼ်ၵၼ်ႁၼ် မိူဝ်ႈၽွင်းမၼ်းၵႂႃႇလၵ်ႉၶဝ်ႈပိူၼ်ႈလႄႈ ဢမ်ႇႁတ်းလူင်းၼိူဝ်ႁိူၼ်း ထိုင်တီႈလႆႈပႆယူႇၼိူဝ်ၸွမ်ႁိူၼ်း တႃႇၶၢဝ်းတၢင်း 1 ၸူဝ်ႈမူင်း ဝႃႈၼႆၶႃႈ။ ၽူႈလၵ်ႉၵေႃႉၼႆႉ ၵႂႃႇလၵ်ႉၶဝ်ႈႁိူၼ်းပိူၼ်ႈ လင်ၼိုင်ႈ ဢၼ်မီးၼႂ်းပွၵ်ႉမၢၵ်ႇၵႃႇႁူဝ်ၶမ်း ၸႄႈဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၼႆၶႃႈၼႃႈ။ ပဵၼ်ၵႂႃႇၼႂ်းဝၼ်းထီႉ 18 လိူၼ်ထူၼ်ႈ 1 ပီ 2026 ၽွင်းယၢမ်းၵၢင်ၼႂ် မိူဝ်ႈဝႃးၼႆႉ ဝႃႈၼႆၶႃႈၼေႃႈ။ လၵ်ႉၶဝ်ႈၵႂႃႇၼႂ်းႁိူၼ်းလင်ၼၼ်ႉသေ ၽွင်းယၢမ်းဢွၵ်ႇမႃးၺႃး ၵူၼ်းၼႂ်းပွၵ်ႉၼႂ်းယွမ်ႇ ၵူၼ်းႁိမ်းႁွမ်းႁိူၼ်းမႃးႁၼ် မၼ်းလၵ်ႉၶဝ်ႈယဝ်ႉလႄႈ တႃႇတေလူင်းမႃးတီႈႁိူၼ်းၼၼ်ႉၵေႃႈ ဢမ်ႇႁတ်းလူင်းၼႆၶႃႈၼႃႈ။ ပေႃးလူင်းမႃးၵေႃႈ ပီႈၼွင်ႉၵူၼ်းၼႂ်းပွၵ်ႉၼႂ်းယွမ်ႇ သမ်ႉဢွၼ်ၵၼ်ပႂ်ႉဝႆႉၼႆၶႃႈၼႃႈ။ ပႂ်ႉယွပ်းမၼ်းႁေၵေႃႈ ၵူဝ်ၺႃးထုပ်ႉၼႆၶႃႈ။ ယွၼ်ႉၼၼ်လႄႈ မၼ်းၵေႃႈလႆႈတႅပ်းတတ်းသိၼ်ၸႂ် ဢမ်ႇႁတ်းလူင်းသေ ပႆၵႂႃႇပႆမႃး ၼိူဝ်ၸွမ်ႁိူၼ်း ၶၢဝ်းတၢင်းႁိုင်ၵႂႃႇ မွၵ်ႈ 1 ၸူဝ်ႈမူင်းၼႆၶႃႈၼေႃႈ။ ဝၢႆးၼၼ်ႉၵေႃႈ လႅတ်ႇမႆႈၼႃႇလႄႈ ဢမ်ႇၶၢမ်ႇလႆႈႁေၵေႃႈ ထိုင်တီႈလႆႈလူင်းမႃး လႆႈယွမ်းပၼ်ပီႈၼွင်ႉၼႂ်းပွၵ်ႉၼႂ်းယွမ်ႇ ယွပ်းသူင်ႇတူဝ်ၵႂႃႇတီႈႁူင်းပလိၵ်ႈ တီႈဝဵင်းတႃႈၶီႈလဵၵ်းၼႆၶႃႈၼေႃႈ။ ၽူႈလၵ်ႉၼႆႉၵေႃႈ တေဝႃႈႁိုဝ်ၵေႃႈ လိူင်ႈၼႃႇတႄႉၼႆၶႃႈၼႃႈ။ ၵူႈဝၢၼ်ႈၵူႈမိူင်း လၢၵ်ႇလၢႆးတႄႉၵေႃႈ ၼႂ်းဝဵင်းတႃႈၶီႈလဵၵ်း မိူဝ်ႈဝႃးၼၼ်ႉၶႃႈၼေႃႈ ပိူၼ်ႈယွပ်းလႆႈ ပိူၼ်ႈပႂ်ႉတၢင်းတႂ်ႈ ဢမ်ႇႁတ်းလူင်းၼႆၶႃႈၼႃႈ။ ၸိူဝ်းၵေႃႈလီၼၼ်ႉၼႃႇၼေႃႈ ၺႃးယွပ်းၵႂႃႇယဝ်ႉၼႆၶႃႈၼႃႈ။ ၵေႃႉၼိုင်ႈၵေႃႈ ယွမ်းၵႂႃႇၵေႃႉၼိုင်ႈ။ ၼႆႉၵေႃႈပဵၼ်ၶၢဝ်ႇတႃႈၶီႈလဵၵ်းမိူၼ်ၵၼ်ၶႃႈ။ ၼႆႉတႄႉၵေႃႈပဵၼ်ၶၢဝ်ႇၸူၼ် ဢဝ်ၽႃႉႁေၵေႃႈ လမ်းၽၼ်းပိူၼ်ႈႁေၵေႃႈ ၸူၼ်လူတ်ႉၶိူင်ႈပိူၼ်ႈဢေႃႈၶႃႈၼေႃႈ။ ပဵၼ်ၵႂႃႇၼႂ်းဝၼ်းထီႉ 14 ၼႆၶႃႈ။ ပူၼ်ႉတႄႉပူၼ်ႉမႃးႁိုင်ယဝ်ႉၶႃႈၼႃႈ။ ၵူၺ်းၵႃႈ ၶၢဝ်ႇတိုၵ်ႉၶိုၼ်ႈမႃးၵူၺ်း။ ၼႂ်းဝၼ်းထီႉ 14 လိူၼ်ၸၼ်ႇဝႃႇရီႇ ပီ 2026 ၽွင်းယၢမ်းၵၢင်ၶမ်ႈၼႆၶႃႈ မီးၵူၼ်းသွင်ၵေႃႉၼႆၶႃႈၼႃႈ ဢဝ်တင်းၽႃႉလႅဝ်းႁေၵေႃႈ လမ်းၽၼ်းပိူၼ်ႈသေ ႁိမ်ၵႂႃႇလူတ်ႉၶိူင်ႈပိူၼ်ႈ ဝႃႈၼႆၶႃႈ။ ယွၼ်ႉၼၼ်လႄႈ ၽူႈမီးပုၼ်ႈၽွၼ်းၼႆၶႃႈၼႃႈ ၽၢႆႇပလိၵ်ႈႁၢၼ်ၶဝ် ဢွၼ်ၵၼ်လဵပ်ႈယၢမ်းၼႂ်းဝဵင်းတႃႈၶီႈလဵၵ်းႁေၵေႃႈ ယွပ်းလႆႈၵႂႃႇတီႈႁိမ်းပွၵ်ႉသၼ်သၢႆးၶႃႈၼႆၶႃႈၼေႃႈ။ ပဵၼ်ပွၵ်ႉသၼ်သၢႆးတႆးၶႃႈၼႃႈ။ ယွပ်းလႆႈၵႂႃႇတီႈႁိမ်းပွၵ်ႉသၼ်သၢႆးတႆး ဝႃႈၼႆၶႃႈ။ ႁိမ်းတၢင်းၽႄ ဢၼ်မီးႁိမ်းလၢၼ်ႉၸွၼ်ႇၼီႇၼႆၶႃႈၼႃႈ။ ၽႅဝ်ၵႂႃႇႁိမ်းၼၼ်ႉ ၽွင်းယၢမ်း ၽၢႆႇပလိၵ်ႈႁၢၼ်ၶဝ် လၢႆလၢႆၵေႃႉ ႁူမ်ႈၵၼ်သေ လဵပ်ႈယၢမ်းယူႇၼၼ်ႉ ၵႂႃႇႁၼ်ၺႃးၵူၼ်းသွင်ၵေႃႉ ဢၼ်လီထၢင်ႇထိူမ်ၼႆၶႃႈ။ ပႃးတင်းလူတ်ႉၶိူင်ႈ ဢၼ်ပိူၼ်ႈမႃးတိူင်ႇဝႆႉဝႃႈ မၼ်းႁၢႆၵႂႃႇၼၼ်ႉသေ ၽိူဝ်ႇၸႅတ်ႈတူၺ်းတီႈတူဝ်ၶဝ်သွင်ၵေႃႉၵေႃႈ ပႃးတင်းလႅဝ်းယၢဝ်းလူင်သေၼႆၶႃႈ။ ထိုင်ၸင်ႇဝႃႈ လႆႈထုၵ်ႇတီႉယွပ်းၵႂႃႇ ဝႃႈၼႆၶႃႈၼႃႈ။ ၼႆႉၵေႃႈ ပဵၼ်ၶၢဝ်ႇထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ယွပ်းလႆႈၵႂႃႇၵူၼ်းႁၢႆႉၶႃႈၼႃႈ။ ၼႂ်းၶၢဝ်းတၢင်းဝူင်ႈလဵဝ်ၵူၺ်းၵေႃႈ ၺႃးပဵၼ်လၢႆၵေႃႉၼႆၶႃႈ။ ပွင်ႇဝႃႈ တႃႇပီႈၼွင်ႉၵူၼ်းမိူင်းၶဝ်ၵေႃႈယွမ်း ၵူၼ်းမိူင်းၵူၼ်းလိူင်ႈယွမ်းၵႂႃႇၵေႃႈ လီဢိတ်းၼိုင်ႈၼႆၶႃႈၼႃႈ။ ပေႃးမီးၶၢဝ်ႇၶိုၵ်ႉတွၼ်းတႄႉၵေႃႈ ၶၢဝ်ႇၸိူဝ်းၼႆႉ ႁဝ်းၶႃႈဢမ်ႇသူႈလႆႈငိၼ်းၼႆၶႃႈၼေႃႈ။ ၶႃႈၵေႃႈတင်ႈၸႂ်ဢမ်ႇဢဝ်မႃးလူဢၢၼ်ႇပၼ်ၼႆၶႃႈၼႃႈ။ မၼ်းလႆႈမီးၶၢဝ်ႇပၢင်တိုၵ်းလႄႈ ၶၢဝ်ႇဢၼ်လီလႆႈၾၢင်ႉမၼ်းၼမ်လိူဝ်သေၼႆႉ ဢၼ်ၼႆႉၵေႃႈလီလႆႈၾၢင်ႉယူႇၶႃႈၼႃႈ။ ဝဵင်းတႃႈၶီႈလဵၵ်းၼႆႉတႄႉၵေႃႈ ၸဵမ်မိူဝ်ႈပူၼ်ႉမႃးပီၵၢႆပုၼ်ႉၶႃႈၼေႃႈ။ တေၵႆႉၵႆႉလႆႈငိၼ်းၼႆၶႃႈၼႃႈ။ ၽူႈလၵ်ႉၵူၼ်းၸူၼ်လိူင် သမ်ႉပဵၼ်ၼၢင်းယိင်းၼႆ ၵႂႃႇတၢင်းၼွၵ်ႈၼႆၵေႃႈ ႁႂ်ႈမေႃၾၢင်ႉၼႆၶႃႈၼေႃႈ။ ၵမ်းၵမ်းလႆႈငိၼ်းၶႃႈၼႃႈ။ ၵမ်းၼႆႉမီးၶၢဝ်ႇ တႃႇပီႈၼွင်ႉ ၸဝ်ႈႁႆႈၸဝ်ႈၼႃး ၸဝ်ႈသူၼ်ႁဝ်းၶဝ်ၶႃႈၼေႃႈ။ ၽွင်းယၢမ်းတေႃႈလဵဝ် တီႈမိူင်းၶႄႇၼႆႉ ပဵၼ်ၶၢဝ်းၵတ်းသေပိူၼ်ႈ ၾိင်ႈၾႃႉၵတ်းလိူဝ်သေပိူၼ်ႈလႄႈ တႅင်တမ်ႇပူႇ ၵမ်ႈၽွင်ႈဢၼ်ႁွင်ႉဝႃႈ တႅင်ၾၢင်ၼႆၶႃႈၼေႃႈ။ တႅင်တမ်ႇပူႇ ဢၼ်သူင်ႇၵႂႃႇမိူင်းၶႄႇၼႆႉ ဢမ်ႇပေႃးလႆႈၶၢႆ လွၵ်းၵၢတ်ႇမၼ်းယဵၼ်ႁေ ၼိမ်ဝႆႉဝႃႈၼႆၶႃႈ။ ၼႂ်းမိူင်းၶႄႇယၢမ်းတေႃႈလဵဝ်ၼႆႉ ယွၼ်ႉပိူဝ်ႈဝႃႈ ၵတ်းၼႃႇလႃႇ ပဵၼ်ၶၢဝ်းၵတ်းၼႆၶႃႈၼႃႇ။ ႁေၵေႃႈ ပီႈၼွင်ႉၵူၼ်းမိူင်း ဢမ်ႇပေႃးသိုဝ်ႉၵိၼ်တႅင်တမ်ႇပူႇ ယွၼ်ႉပိူဝ်ႈၼၼ်လႄႈ လွၵ်းၵၢတ်ႇဢၼ်လုၵ်ႉမိူင်းတႆး မိူင်းႁူမ်ႈတုမ်မျၢၼ်ႇမႃႇ သူင်ႇႁေၵႃႉၶၢႆတေႃႇတႅင်ၾၢင်တေႃႇၶဝ် တႅင်တမ်ႇပူႇတေႃႇၶဝ်ၼႆႉၵေႃႈ လႆႈဝႃႈၼိမ်ဝႆႉဝႃႈၼႆၶႃႈၼႃႇ။ ၵႃႈၶၼ်မၼ်းၵေႃႈ ဢမ်ႇပေႃးလႆႈလီလႆႈပဵၼ်ၵႃႈႁိုဝ်ၼႆၶႃႈၼေႃႈ။ ၵႃႈမၼ်းၵေႃႈ မၼ်းတေယွမ်းႁေၵူႈပွၵ်ႈ ဢၼ်ယၢမ်ႈသူင်ႇၵႂႃႇၵႃႉၶၢႆၸိူဝ်းၼၼ်ႉဝႃႈၼႆၶႃႈၼႃႇ။ ၶၢဝ်းမိူင်းၶႄႇ ဢၼ်ၶၢဝ်းၵတ်းတေႃႈလဵဝ်ၼႆႉ ၵတ်းလိူဝ်သေပိူၼ်ႈႁေၵေႃႈ ဢမ်ႇႁိုင်ဢမ်ႇၼၢၼ်းၵေႃႈ တၢင်းၵတ်းၸိူဝ်းၼႆႉ တေတႄႇယွမ်းလူင်းမႃးႁေ ၾိင်ႈၾႃႉရႃႇသီႇၵေႃႈ တေလီမႃးမိူၼ်ၵဝ်ႇ။ ၽွင်းယၢမ်းၼၼ်ႉ ၸင်ႇလွၵ်းၵၢတ်ႇၵေႃႈ လႅပ်ႈတေတူင်ႉၼိုင်လႄႈ ၵိုၼ်းၶွၼ်ႈမႃးဝႃႈၼႆၶႃႈ။ ၼႆႉၵေႃႈပဵၼ် တေလႆႈဝႃႈ ယွၼ်းပၼ်ၾၢင်ႉထိုင်ပီႈၼွင်ႉၶဝ်ၼႆၶႃႈၼေႃႈ ၸႃႉဢၼ်ၽုၵ်ႇတႅင်ၸိူဝ်းဝႆႉၶႃႈၼႃႇ။ သင်ၸိူဝ်ႉတေသူင်ႇၵႃႉၶၢႆမိူင်းၶႄႇၼႆၵေႃႈ ဝူင်ႈဝၢင်းၼႆႉ လိုဝ်ႈဝႆႉသေမွၵ်ႈ ၶၢဝ်းတၢင်း 1 ဝူင်ႈ ၸိူဝ်းၼႆႉတေလီၼႆၶႃႈၼေႃႈ။ တႄႇဢဝ်ဝၼ်းထီႉ 10 လိူၼ်ၼႃႈ ၸိူဝ်းၼႆႉတႄႉၵေႃႈ ၾိင်ႈၾႃႉရႃႇသီႇတေလီမႃးၶိုၼ်း တေၵႃႉၶၢႆလီမိူၼ်ၵဝ်ႇ။ ၽွင်းယၢမ်းတေႃႈလဵဝ်တႄႉ မိူင်းၶႄႇၵတ်းၼႃႇလႃႈလႄႈ ၵူၼ်းမိူင်းၶႄႇဢမ်ႇပေႃးသိုဝ်ႉၵိၼ်ၵႃႈႁိုဝ်ၼႆၶႃႈၼႃႇ။ လွၵ်းၵၢတ်ႇၵေႃႈ ၼိမ်ဝႆႉႁေ ဢမ်ႇမႃးလႃႈ ၶၼ်မၼ်းၵေႃႈ ၶႂ်ႈတူၵ်းဝႆႉ ဝႃႈၼႆၶႃႈ ယွၼ်ႉပိူဝ်ႈမီးၵူၼ်းသိုဝ်ႉၼၼ်ႉၶႃႈၼႃႇ။ ၼႂ်းဝၼ်းထီႉ 18 လိူၼ်ၸၼ်ႇဝႃႇရီႇ ဝၼ်းလဵဝ်ၼႆႉ မီးလူတ်ႉၵႃးဢၼ်တၢင်ႇတႅင်ၶဝ်ႈမိူဝ်းၼႆႉ မီးယူႇမွၵ်ႈ 20 လမ်းၼႆၶႃႈၼေႃႈ။ ၶၼ်မၼ်းတႄႉၵေႃႈ တေမီးလူတ်ႉၵႃးၼိုင်ႈလမ်းၶႃႈၼႃႇ ၵႃးလူင်ၼၼ်ႉၶႃႈၼႃႇ ဢၼ်တၢင်ႇတႅင်တမ်ႇပူႇ တင်းလမ်းတင်းလမ်းၼၼ်ႉ တေမီးမွၵ်ႈ 40,000 တေႃႇထိုင် 50,000 ယွၼ်ႇၼႆၶႃႈၼႃႇ ငိုၼ်းၶႄႇၼႆၶႃႈၼေႃႈ။ ပိူၼ်ႈသိုဝ်ႉဢဝ်လမ်းမၼ်း တေလႆႈဝႃႈ သိုဝ်ႉၶၢတ်ႇဢဝ်ၼၼ်ႉၶႃႈၼႃႇ။ တေလႆႈဝႃႈ ႁပ်ႉပဝ်ႇဢဝ်တင်းလမ်းၼႆၶႃႈၼေႃႈ ဢမ်ႇၸႂ်ႈဝႃႈ ၶၢႆယွႆႈမၼ်းၼႆၶႃႈၼႃႇ။ ပေႃးဝႃႈတေမႃးတူၺ်း ၶၼ်တႅင်ႁွမ်တႄႉၵေႃႈ 1 ၵီႇလူဝ်ႇၼႆၶႃႈၼႃႇ 1 ၵီႇလူဝ်ႇၵရမ်ႇၼႆႉ လႆႈၶၢႆယူႇမွၵ်ႈငိုၼ်းၶႄႇ 3.7 ယွၼ်ႇၼႆၶႃႈၼေႃႈ။ ၸၢင်ႈတင်းၼမ်ႉၼၵ်းၼႆၶႃႈၼႃႇ ပေႃးပဵၼ်ငိုၼ်း ပေႃးပဵၼ်တႅင်ႁွမ်တႄႉၵေႃႈ လိူဝ်ၼၼ်ႉဢမ်ႇၵႃး မိူင်းလၢဝ်းၵေႃႈ သမ်ႉသူင်ႇမိူဝ်းၵႃႉၶၢႆတေႃႇၶႄႇထႅင်ႈၼႆၶႃႈၼႃႇ လွၵ်းၵၢတ်ႇတႅင်ယၢမ်းတေႃႈလဵဝ်ၼႆႉ။ ၵူၺ်းၵႃႈဝႃႈ ၼမ်ႉလႅမ်ႉမၼ်း ဢၼ်လုၵ်ႉမိူင်းမၢၼ်ႈဢွၵ်ႇလႄႈ လုၵ်ႉမိူင်းလၢဝ်းဢွၵ်ႇၼႆႉ ဢမ်ႇမိူၼ်ၵၼ် ပႅၵ်ႇပိူင်ႈၵၼ်ၼႆၶႃႈ။ ဢၼ်ၶၢႆလီၼႆႉၵေႃႈ မၼ်းဢမ်ႇၸႂ်ႈဝႃႈ ယွၼ်ႉမိူင်းလၢဝ်းမႃးၸိမ် ဢမ်ႇၸႂ်ႈၼႆၶႃႈ။ ယွၼ်ႉပိူဝ်ႈၾိင်ႈၾႃႉရႃႇသီႇၵတ်းၼႃႇ ထႅင်ႈဢိတ်းၼိုင်ႈၵေႃႈ တေၶၢႆလီမိူၼ်ၵဝ်ႇ ဝႃႈၼႆၶႃႈ။ ၶၢဝ်ႇတႄႉၵေႃႈ တေမီးမွၵ်ႈၼႆႉ မၼ်းၵေႃႈ ဢမ်ႇပႆႇမီးသင်လၢၵ်ႇလၢၵ်ႇလၢႆးလၢႆးၼႆၶႃႈၼေႃႈ။ ပၢင်လိူၵ်ႈတင်ႈၵေႃႈ ၸမ်တေႁွတ်ႈၽႅဝ်မႃးထႅင်ႈယဝ်ႉၼႆၶႃႈၼႃႇ။ ၼႂ်းဝၼ်းထီႉ 25 ၼႆႉ ပဵၼ်ပွတ်းတွၼ်ႈသၢမ် ၼႂ်းၼႃႈတီႈဢၼ်တေၸတ်းႁဵတ်းပၢင်လိူၵ်ႈတင်ႈ ယၢမ်းတေႃႈလဵဝ်ၼႆႉၵေႃႈ ပဵၼ်ပၢင်တိုၵ်းၵမ်ႈၼမ်ၼႆၶႃႈ တင်းၼမ်တင်းလၢႆၼႆၶႃႈၼေႃႈ။ တၵိုတ်း 63 ၸႄႈဝဵင်းၼႆၶႃႈၼႃႇ တေၸတ်းႁဵတ်းၵႂႃႇၼႂ်းပွတ်းတွၼ်ႈသၢမ်ၼႆႉ ၸိုဝ်ႈသဵင် ဢၼ်ၸိူဝ်းပႄႉ ဢွင်ႇပႄႉၼႂ်းပၢင်လိူၵ်ႈတင်ႈ တွၼ်ႈၼိုင်ႈလႄႈတွၼ်ႈသွင်ၼႆႉၵေႃႈ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၶဝ် ပိုၼ်ၽၢဝ်ႇမႃးယဝ်ႉ တင်းလၢႆၵၵ်ႉလၢႆပႃႈလၢႆၵမ်းၼႆၶႃႈၼေႃႈ။ ၼၼ်ႉၵေႃႈ ၶႃႈၵေႃႈလႆႈလူၵႂႃႇပၼ်ယဝ်ႉ။ ၵမ်းၼႆႉ ၶႃႈတေယွၼ်းမႃးတူၺ်းပၼ်ၶၢဝ်ႇၶၼ်ၶမ်း ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၶၼ်ၶမ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ တေမီးယူႇမွၵ်ႈ ယွၼ်းၼွမ်းၶႃႈၼႃႈ ၵမ်းၼိုင်ႈ ဢိၼ်ႇထႃႇၼႅတ်ႉၶႃႈၵေႃႈ ဢမ်ႇလီၼၼ်ႉၼႃႇၼႆႉ။ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ တိုၵ်ႉပဵၼ် 98,400,000 ၵူၺ်းၼင်ႇၵဝ်ႇၶႃႈၼႃႈ။ လႆႈဝႃႈ ဢမ်ႇပေႃးလၢၵ်ႇလၢႆး ဢမ်ႇပေႃးလႅၵ်ႈလၢႆႈႁႅင်းၼႆၶႃႈၼေႃႈ။ မၼ်းတိုၵ်ႉၸဝ်ႉလႄႈၵေႃႈပႃးၼႆၶႃႈၼႃႈ လွၵ်းၵၢတ်ႇပႆႇတူင်ႉၵေႃႈပဵၼ်လႆႈ မၼ်းတိုၵ်ႉၾရီႇၵႃႈၼႆၶႃႈၼေႃႈ။ ၼၼ်ႉၵေႃႈပဵၼ်ထႅင်ႈႁူဝ်ၼိုင်ႈ။ ၶၼ်ငိုၼ်းတႄႉၵေႃႈ တေမိူၼ်ၵူႈဝၼ်းၵူၺ်းၶႃႈၼႃႈ။ ၾိင်ႈၾႃႉရႃႇသီႇတႄႉၵေႃႈ ယွၼ်ႉပိူဝ်ႈပဵၼ်ၶၢဝ်းၵတ်းလႄႈၵေႃႈ တေတိုၵ်ႉတေၵတ်းမိူၼ်ၼႆယူႇၼႆၶႃႈၼေႃႈ။ မၢင်တီႈမၢင်တၢင်းတႄႉၵေႃႈ ၵၢင်ၼႂ်လႄႈၵတ်း ၵၢင်ၶမ်ႈၵေႃႈၵတ်း ၵၢင်ဝၼ်းသမ်ႉမႆႈၼႆလႄႈ ဢွၼ်ၵၼ် ဢမ်ႇယူႇလီႁႅင်း ပဵၼ်ၼၢဝ် ပဵၼ်ၶႆႈ ပဵၼ်ဝတ်း ဢႆၵၼ်ၼႆၶႃႈၼေႃႈ။ မိူၼ်ၸိူင်ႉၸႄႈဝဵင်းပၢင်လွင်း မိူင်းတႆးပွတ်းၸၢၼ်း ၸိူဝ်းၼႆႉၵေႃႈ ၼၢဝ်ၵူႈဝၼ်းၼႆၶႃႈၼႃႈ။ ဢၼ်ၼၢဝ်ၼႆႉ မၼ်းသူႇမီးၼႆၶႃႈၼေႃႈ။ ၼႆႉၵေႃႈ ႁႂ်ႈလုမ်းလႃး ပၢႆးယူႇလီၵၼ်ၽွင်ႈၶႃႈၼႃႈ။ ယဝ်ႉၵေႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း ၼႂ်းမိူင်းထႆးၵွၼ်ႇၶႃႈ ယွၼ်းပၼ်ၾၢင်ႉတႄႉၵေႃႈ ၸူဝ်ႈပိူၼ်ႈပိုတ်ႇႁဵတ်းပၼ်ဝတ်းဝႂ် ႁႂ်ႈမၼ်းထုၵ်ႇမႅၼ်ႈၸွမ်း ပၵ်းပိူင်မိူဝ်ႈၼၼ်ႉၵေႃႈ တူဝ်ၸဝ်ႈၵဝ်ႇပႆႇလႆႈႁဵတ်းၼႆၵေႃႈ ၶႅၼ်းတေႃႈ တိတ်းတၢမ်း ၵပ်းသိုပ်ႇလႆႈႁဵတ်းႁႂ်ႈတူဝ်ႈတၼ်း ၼႂ်းၶၢဝ်းယၢမ်းဢၼ်ပိူၼ်ႈမၵ်းမၼ်ႈဝႆႉႁေ ၶၢဝ်ႇၽၢႆႇလူင်ပွင်ၸိုင်ႈၶဝ် လႆႈႁႃတီႉၺွပ်းၵူၼ်းၼႆၵေႃႈ ႁဝ်းၶႃႈလႆႈငိၼ်းၵူႈဝၼ်းၼႆၶႃႈၼႃႈ။ ၸႄႈဝဵင်းမႄႈသွတ်ႇၼႆႉ ၺႃးၵႂႃႇလၢႆၵမ်းယဝ်ႉၼႆၶႃႈၼေႃႈ။ မိူဝ်ႈဝႃးၼႆႉ ၶဝ်ႈမိူင်းၺွပ်းထႅင်ႈလႆႈၵႂႃႇ 60 ၵေႃႉၼႆၶႃႈၼႃႈ။ ႁႅင်းၵၢၼ်ဢၼ်မီးယူႇတီႈဝဵင်းမႄႈသွတ်ႇၼႆၶႃႈၼေႃႈ။ ယွၼ်ႉၼၼ်ၵႃႈ တီႈၽတ်ႉထယႃး ၸိူဝ်းၼႆႉၼႆႉ ႁဝ်းၶႃႈတေလႆႈငိၼ်းၼႆၶႃႈၼႃႈ။ လွင်ႈတၢင်းၸိူဝ်းၼႆႉဝႆႉႁေ မီးလွင်ႈတၢင်းဢၼ်သုၵ်ႉသၵ်ႉ တင်းဢၼ်ၸုမ်းမၢၼ်ႈၽိတ်းၽႅၵ်ႇမေႃးၵၼ်ပၢၵ်ႇပၢႆ ၼိူဝ်သဵၼ်ႈတၢင်းၼၼ်ႉႁေၵေႃႈ ဝၢႆးလင်ၼၼ်ႉ ၽၢႆႇႁႅင်းၵၢၼ်မိူင်းထႆးၶဝ်ၵေႃႈ ဢွၵ်ႇမႃး ၸႅတ်ႈထတ်းလႄႈ တီႉၺွပ်းၵူၼ်း ဢမ်ႇယူႇမႅၼ်ႈပၵ်းပိူင်ၸိူဝ်းၼႆႉ တင်းၼမ်တင်းလၢႆၼႆၶႃႈၼေႃႈ။ ၼႆႉၵေႃႈ ယွၼ်းပၼ်ၾၢင်ႉထႅင်ႈႁူဝ်ၼိုင်ႈၶႃႈ။ ၶႅၼ်းတေႃႈမိူဝ်း ၸတ်းၵၢၼ်လွင်ႈသုၼ်ႇတူဝ်ၽႂ်မၼ်း ႁႂ်ႈမၼ်းပေႃးထုၵ်ႇမႅၼ်ႈၸွမ်းပၵ်းပိူင်သေၵမ်းၶႃႈ။ လုမ်းလႃးပၢႆးယူႇလီၵၼ်ၽွင်ႈၶႃႈၼႃႈ။ ၶၢဝ်ႇတႄႉၵေႃႈ မၼ်းၵေႃႈတေမီးမွၵ်ႈၼႆႉၶႃႈၼေႃႈ။ ၵၢင်ၼႂ်ၸဝ်ႉၼႆႉ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။ ယွၼ်းသူးပၼ်ပီႈၼွင်ႉၶဝ် ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ်လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶူဝ်သီႇပေႃႉၵေႃႈ ပႆႇၽုၺ်ႇၶႃႈၼႃႈ။ ႁဝ်းၶႃႈမုင်ႈမွင်းယဝ်ႉ မုင်ႈမွင်းထႅင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈမီးၶၢဝ်ႇလီၶႃႈ တေမႃးလၢတ်ႈပၼ်ထႅင်ႈယူႇၶႃႈ။ ယိၼ်းၸူမ်းၶႃႈ။